တီႈဝတ်ႉလွင်ႈလႆႈယီႈၼႆႉၶႃႈၼေႃႈ။ ဢူၺ်း ၸႂ်ႈဢႃႈ ဝတ်ႉလဵင်ႉလႄႈယီႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်ဝတ်ႉ မိူၼ်ၼင်ႇၵျွင်းၶႄႇၶႃႈၼေႃႈ၊ မၼ်းၵေႃႈၶႃႈ ၵျွင်းၶႄႇၶႃႈ။ ၵမ်းၼႆႉႁဝ်းၵေႃႈတေဢွၼ် တႆးၵေႃႉၶဝ် ၶိုၼ်ႈၵႂႃႇတူၺ်းၸွမ်းၵၼ် တၢင်းၼိူဝ်ဢုၼ်ႇၼႆႉၶႃႈၼေႃႈ။ မႃးၵႂႃႇတူၺ်းၸွမ်းၵၼ်ၶႃႈ။ ပႆ ဢၼ်ၼႆႉၵေႃႈ ต้องถอดรองเท้าขึ้นไปเลย လဵဝ်ႁဝ်းတေၵႂႃႇလဵပ်ႈတူၺ်းၸွမ်းႁိမ်းၼႆႉၵွၼ်ႇၼႆၶႃႈၼေႃႈ။ တူၺ်း ဢၼ်ၼႆႉၵေႃႈ ၶဝ်ၵေႃႈတေသၢင်ႈမႂ်ႇၼႆၶႃႈၼေႃႈ၊ ၶဝ်ၵေႃႈတေသၢင်ႈမႂ်ႇၼမ်လႃႇၼႆၶႃႈၼေႃႈ။ တၢင်းဢုၼ်ႇၵေႃႈ တေမီးတိုၵ်းထႅင်ႈၶႃႈ။ တၢင်းၼႆႉၵေႃႈ မီးႁၢင်ႈဢၼ်ၼႆႉၶႃႈၼေႃႈ၊ တေၶိုၼ်ႈၵႂႃႇတူၺ်းတၢင်းၼိူဝ်ၶႃႈ။ ၵူႈပွၵ်ႈပွၵ်ႈၼႆႉမႃး မိူဝ်ႈပူၼ်ႉမႃး 2-3 ပီၵေႃႈ ယၢမ်ႈမႃးယူႇၶႃႈၼေႃႈ။ တႄႇဝႃႈ တိုၵ်းၸွမ်းၸိူဝ်းၼႆႉတႄႉ ၶဝ်ၵေႃႈဢမ်ႇလႆႈသၢင်ႈ၊ ဢၼ်ၼႆႉ ၶဝ်တေသၢင်ႈမႂ်ႇၼႆၶႃႈၼေႃႈ၊ ၸမ်တေယဝ်ႉၼႆၶႃႈ။ ၼၼ်ႉၶႃႈၼေႃႈ။ ပႆမူၼ်ႈၼေႃႈ။ ၵမ်းၼႆႉ တေၶိုၼ်ႈၵႂႃႇတူၺ်းတၢင်းၼိူဝ်ပုၼ်ႉၶႃႈ။ เราไม่ได้เข้ามาทางนี้นี่หว่า ฮะ เฮ้ย ยังไม่ได้ถ่ายรูปเลย หรือว่าจะลงมาขึ้นทางนี้ ลงมาถ่าย ลง อ่ะ มันต้องลงทางนี้ใช่ไหม ถ่ายยังไง ถ่ายแล้ว นี่ค่ะ น้องวิวสวยมากค่ะ ขึ้นไปดูข้างบน นึกถึงเพื่อนจ้า ဢၼ်ၼႆႉ ၶဝ်တေဢမ်ႇပၼ်ၶဝ်ႈၵႂႃႇတၢင်းၼႂ်းယဝ်ႉၼႆၶႃႈၼေႃႈ။ ၶဝ် ၼႆႉၶႃႈၼေႃႈ ၶဝ်ပိၵ်ႉတႃၶၢႆႇဝႆႉၶႃႈၼေႃႈ။ ၼႆႉၶႃႈၼေႃႈ ၶဝ်ပၼ် ၼႆႉၶႃႈၼေႃႈ ၶဝ်ပၼ် ဝႆႉဢႃႈ တၢင်းၼွၵ်ႈမၼ်းၵေႃႈ ၸႂ်ႈ ၵေႃႈၶဝ်ႈလႆႈၼႃႇ တႃၶၢႆႇလဵၵ်ႉဢႃႈ။ จะไปทางไหน ไปทางนี้เหรอ เข้าไป เข้าไหม เอาเทรนกัน ก็เตะไว้เตะอีหยังก็ นี่ค่ะเนาะ นี่ค่ะเนาะ มีเต็นท์ให้ ราคาเต็นท์แดงคู่ละ 99 บาท แล้วเขียนชื่อ แล้วก็เตะปูชาค่ะเนาะ เทรนเนาะ คู่หนึ่งก็ 99 บาทเลยค่ะเนาะ แล้วก็มาลงซื้อกันได้เลยค่ะ ไม่ไปฝั่งนู้นก็ได้ ป้าเขาอยู่ ทางนี้ไม่มีคน อ้าว ทางนี้ไม่มีเทรนเหรอ ไป เนี่ยมานะ แล้วก็จะเปิดตัวข้างใน เขาก็ไว้ค่ะเนาะ อะไร จะเข้าไปไหว้ เข้าได้จ้ะ เข้าได้จ้ะ เข้าได้เลยเหรอครับ กันนก ฮะ ก็กันนกเฉยๆ กันนก อ๋อ ค่ะ อ๋อ ได้ค่ะ อ๋อ ဢၼ်ၼႆႉၶဝ်ႈလႆႈၶႃႈၼေႃႈ ပေႃးဝႃႈၶဝ်ၵၼ်ၼူၵ်ႉၶဝ်ၵၼ်ၼေႃႈ။ ပေႃးဝႃႈႁဝ်းတေလူႇတဵၼ်းၼႆၵေႃႈ သိုဝ်ႉတဵၼ်းၶဝ်ႈမႃးထဝၢႆလႆႈၼႆၶႃႈၼေႃႈ။ ၼႆႉၶႃႈ ၶၢင်ႈၼႂ်းၵေႃႈယဵၼ်ၼုမ်ႇ ၵေႃႈယဵၼ်သပၢႆး။ ဢၼ်ၼၼ်ႉၵေႃႈ ႁဝ်းၵေႃႈတေ တုၵ်ႉထဵၼ်ႇယူႇ ၵမ်းၼႆႉၵေႃႈ ႁဝ်းတေဝႆႉၵွၼ်ႇၼႆၶႃႈၼေႃႈ။ ၸုတ်ႇၾႆးၼေႃႈ ၸုတ်ႇၾႆးယဝ်ႉၵေႃႈ ၵမ်းၼႆႉႁဝ်းၵေႃႈတေမႃးဝႆႈ လႄႈၵေႃႈၶေႃပူႇၸႃႇၶႃႈၼေႃႈ။ လႄႈၵေႃႈဢၼ်ၼႆႉၵေႃႈ ၼႆႉၶႃႈၼေႃႈ ၶဝ်ၵေႃႈတႅမ်ႈၵႃႇထႃႇမၼ်းၵေႃႈ ၶဝ်ၵေႃႈတႅမ်ႈဝႆႉၼႆၶႃႈၼေႃႈ။ ႁဝ်းၵေႃႈတေဢၢၼ်ႇၸိုဝ်ႈႁဝ်း ယဝ်ႉၵေႃႈၶေႃၽွၼ်းၼႆၶႃႈၼေႃႈ။ ႁဝ်းၶႂ်ႈ ပႅပ်ႇဝႃႈ ၶႂ်ႈထုၵ်ႇႁူၺ် ႁိုဝ်ဝႃႈ ၶႂ်ႈသုၶၽၢပ်ႈႁဝ်းၶႅင်ႁႅင်း ၸိူဝ်းၼႆႉၵေႃႈ ႁဝ်းၵေႃႈမႃးယွၼ်းသူးတီႈၼႆႈၵၼ်ၼေႃႈ။ ဢၼ်ၼႆႉၶႃႈၼေႃႈ ႁဝ်းၵေႃႈဝႆႈယဝ်ႉ ၵမ်းၼႆႉႁဝ်းၵေႃႈၶေႃၽွၼ်းယဝ်ႉ ၵမ်းၼႆႉႁဝ်းၵေႃႈဝၢင်းတၢင်းၽိုၼ်ႉၼေႃႈ။ เดี๋ยวเราขึ้นไปข้างบนต่อไหม โอ้ อยู่เลย ဢေႃႈၶႃႈ ၵမ်းၼႆႉႁဝ်းၵေႃႈဝႆႈယဝ်ႉ ၵမ်းၼႆႉႁဝ်းၵေႃႈဢွၵ်ႇ လႄႈၵေႃႈၶဝ်ၶိုၼ်ႈၵႂႃႇတူၺ်းထႅင်ႈ တၢင်းဢုမ်ႈၶႃႈၼေႃႈ။ တၢင်းဢုမ်ႈၵေႃႈတေမီးထႅင်ႈၶႃႈ။ မႃးၶႃႈ တူၺ်းၵၼ်။ ဢဝ်ႁႂ်ႈတူၺ်းၼႆႉၵွၼ်ႇ။ ถวายพุทธบูชาทุกวันพระ พระจีน ၼႆႉၶႃႈၼေႃႈ ၵေႃႈပဵၼ်ဝၼ်းพระจีน ၵေႃႈၶဝ်ၵေႃႈၸၵ်းၸတ်းငၢၼ်းဝႆႉ။ ဢၼ်တိုၵ်းၸိူဝ်းၼႆႉၵေႃႈ ၶဝ်ၵေႃႈတေႁဵတ်းမႂ်ႇၼႆၶႃႈၼေႃႈ။ ဢၼ်ၼၼ်ႉ ၵေႃႈ ႁူင်းႁဵၼ်း ႁူင်းႁဵၼ်း ဢၼ်ၼၼ်ႉ ပဵၼ်ႁူင်းႁဵၼ်း လႄႈၶႃႈၼေႃႈ တၢင်းၼၼ်ႉၵေႃႈႁဵတ်းမႂ်ႇ ၸိူဝ်းယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈတေႁဵတ်းထႅင်ႈ မႃးၶႃႈ။ လႄႈတၢင်းၼႆႉၵေႃႈပဵၼ်တိုၵ်း တႄႇဝႃႈ ၶဝ်တွင်ႈတေပၼ်ၶဝ်ႈၵႂႃႇ တႄႉၵေႃႈဢမ်ႇႁူႉၶႃႈၼေႃႈ ပေႃးဝႃႈႁၼ်မီးၸဝ်ႈသၢင်ႇၶႃႈၼေႃႈ။ ၼမ်လူၺ်ႈ။ ทำบุญนะ เดี๋ยว เดี๋ยว เราจะมีเทียนเสริมอายุวัฒนะค่ะ ทำแล้วสุขภาพร่างกายแข็งแรงนะคะ เทียนเป็นแสงสว่างนำทาง สุขภาพเราจะได้แข็งแรงนะคะ ชุดละ 100 นะคะ อธิษฐานหยอดใส่ตู้เลยค่ะ ข้างบนนี้ขึ้นไม่ได้อยู่ครับ ขึ้นได้ค่ะ ขึ้นทางไหนครับ เดี๋ยวจะมีบันไดนะคะ เดี๋ยวไปทางนี้นะคะ ซ้ายมือจะมีบันไดขึ้น ครับผม ไม่ต้องลงข้างล่างค่ะ ไปเรื่อยๆ ครับผม มีบันได ค่ะ เดี๋ยวจุดด้านนู้นค่ะ จะมีตู้จุดเทียนค่ะ นี่เราบูชาเจ้าแม่กวนอิม ၵမ်းၼႆႉႁဝ်းၵေႃႈတေယွၼ်းဝႆႈၸႃႉၵွၼ်ႇၼႆၶႃႈၼေႃႈ။ ၵမ်းၼႆႉၵေႃႈ တေၶိုၼ်ႈၵႂႃႇတူၺ်းၸွမ်းၵၼ်ထႅင်ႈတၢင်းလိုၼ်း။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၵေႃႈဝႆႈယဝ်ႉၼႆ ၵမ်းၼႆႉႁဝ်းၵေႃႈတေဢွၼ်ၶိုၼ်ႈၵႂႃႇထႅင်ႈၸၼ်ႉၼိုင်ႈၶႃႈၼေႃႈ။ မၼ်းမီးထႅင်ႈၸၼ်ႉၼိုင်ႈၶႃႈ တၢင်းၼိူဝ်ပုၼ်ႉၼႆၶႃႈၼေႃႈ။ မႃးၵႂႃႇတူၺ်းၸွမ်းၵၼ်ၶႃႈ။ ทางนี้ มาทางนี้ ทางนี้ ၶပ်ႉ ၸႂ်ႈၼႆႉၶပ်ႉ။ ဢေႃႈ ဢၼ်ၼႆႉၵေႃႈ တေပဵၼ်ၽူင်ၶႅပ်းတိၼ်ၼႆၶႃႈၼေႃႈ။ တွၼ်ႈၼႆႉ မႃး ၽူင်ၶႅပ်းတိၼ်ၼႆၶႃႈၼေႃႈ။ มีลิฟต์ขึ้นด้วยนะ แล้วก็ขึ้นบันได ขึ้นบันไดเนาะ ဢေႃႈ ဢၼ်ၼႆႉ ပေႃးဝႃႈႁဝ်းၵူဝ်ႁၢႆၼႆႉ ႁဝ်းၵေႃႈဝႆႉတၢင်းၼႃႈဢုၼ်ႇၵေႃႈလႆႈယူႇၼႆၶႃႈၼေႃႈ။ တႄႇဝႃႈ ထူင်ၼႆႉတႄႉ ၶဝ်ၵေႃႈ မိူဝ်ႈႁဝ်းၶဝ်ႈမႃးၼၼ်ႉၼေႃႈ ၶဝ်ၵေႃႈတေပၼ်ပႃးထူင်ၶဝ်ႈမႃးပႃး ၵေႃႈမၼ်းလႆႈႁိဝ်ႈမႃးပႃးၶႅပ်းတိၼ်။ ไม่ถ่ายรูปไว้บ้าง ไม่ถ่ายรูปไว้บ้าง นี่ วิวมันสวยมากเลยค่ะ เหมือนอยู่เมืองจีนเลยเนาะ เขาห้ามไป ၼႆႉၶႃႈၼေႃႈ ဢၼ်ၼႆႉၵေႃႈတေပဵၼ်ၸၼ်ႉသွင်ၼႆၶႃႈၼေႃႈ ၵမ်းၼႆႉၵေႃႈတေမႃးဝႆႈၸဝ်ႈမႄႈၵူၼ်းဢိမ်ႇၶႃႈၼေႃႈ ယဝ်ႉၵေႃႈ ဢၼ်ၼႆႉပဵၼ်พระพุทธเจ้ามั้ง พระพุทธเจ้าหมื่นพระองค์ ใช่ปะ มีเจ้าแม่กวนอิมด้วย ไม่ใช่เจ้าแม่กวนอิม อ๋อ มีเจ้าแม่กวนอิมด้วย เนี่ย ใช่ มีพระพุทธเจ้า แล้วเขาก็เป็นไหว้กันในเดียวก็ ตัดไปนะ ถ่ายนานแล้ว ဢေႃႈၶႃႈ ဢၼ်ၼႆႉၵေႃႈ ဝႆႉယဝ်ႉၼႆ ၵမ်းၼႆႉၵေႃႈ ၶလိပ်ႉၼႆႉၵေႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ။ ၵေႃႈၸွႆႈ တႄႉၵေႃႈ ၶဝ်ၸွႆႈၵူတ်းလၢႆႉ ၵူတ်းသျႄးပၼ်ဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းၵူတ်းသပ်ႉသၶရၢႆႉပၼ်ဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈၶလိပ်ႉၼႃႈမႃးတေလူင်း တႄႉၵေႃႈ ၶဝ်တေလႆႈႁၼ်ထႅင်ႈၼႆၶႃႈၼေႃႈ ဝႃႈတေၵႂႃႇထႆႇၵၼ်လႂ် ၵႂႃႇလႄႇၵၼ်လႂ်ၵေႃႈ တေလႆႈႁၼ်ၼႆၶႃႈၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ ယဝ်ႉၵႂႃႇၵွၼ်ႇၶႃႈ။